မႂ်ႇသုင် ပီႈၼွင်ႉၽူႈပၼ်ႁႅင်းၶဝ် ၵူႈၵေႃႉၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ တူၵ်းမႅၼ်ႈယူႇ ၶိုၼ်းဝၼ်းထီႉ 13 လိူၼ်ထူၼ်ႈ 3 ပီ 2025 ႁဝ်းၶႃႈမႃးႁူပ်ႉထူပ်းၺႃးၵၼ်ၼႆႉ ၶမ်ႈၶိုၼ်းၼႆႉၵေႃႈ ႁဝ်းၶႃႈမႃးတူၺ်းငဝ်းလၢႆးၵၢၼ်မိူင်း ဢၼ်ၵိူတ်ႇၶိုၼ်ႈၼႂ်းမိူင်းႁဝ်းၶႃႈ ထႅင်ႈဢိတ်းၼိုင်ႈၶႃႈၼေႃႈ။ ဢွၼ်ၼၵ်းသုတ်းတႄႉ ဢွၼ်ဢဝ်ပီႈၼွင်ႉၶဝ် ၵႂႃႇလဵပ်ႈႁဵၼ်းတူၺ်း တၢင်းဝဵင်းမိူင်းၵုတ်ႈ ဢွၼ်တၢင်းၶႃႈၼေႃႈ။ ဝၢႆးသေ တပ်ႉသိုၵ်း TNLA ၶဝ် ပိုၼ်ၽၢဝ်ႇဢွၵ်ႇမႃးဝႃႈ လူဝ်ႇလႆႈမီးသိုၵ်းပႂ်ႉဝၢၼ်ႈပႂ်ႉမိူင်း ပႂ်ႉဝၢၼ်ႈပႂ်ႉဝဵင်းၼႆႉ ႁႂ်ႈၵူၼ်းၸၢႆး ဢႃႇယု 18 တေႃႇထိုင် 45 ၶဝ်ႈမႃးႁၢပ်ႇထၢမ်းၼႂ်းၵၢၼ်သိုၵ်း တႃႇတေၵႅတ်ႇၶႄ ဝၢၼ်ႈၽၢႆႇဝဵင်းမၼ်းၼႆႉ ဢၼ်တပ်ႉသိုၵ်း TNLA ၶဝ်ပိုၼ်ၽၢဝ်ႇၵႂႃႇ။ ဝၢႆးသေၼၼ်ႉၵေႃႈ မီးလွင်ႈၶဝ်ႈၺွပ်းၵူၼ်းဝၢၼ်ႈၵူၼ်းမိူင်းၼႆႉ ႁဵတ်းႁႂ်ႈၵူၼ်းမိူင်းၵေႃႈ လႆႈဢွၼ်ၵၼ်ငိူင်ႉပၢႆႈ တင်းၼမ်တင်းလၢႆ။ ဢၼ်ၼၼ်ႉၵေႃႈ ပဵၼ်ဢၼ်လွင်ႈလူႉသုမ်း တွၼ်ႈတႃႇၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၶဝ်။ ဢၼ်လူႉသုမ်းလိူဝ်ၸုမ်းယိပ်းၵွင်ႈၵၢင်ႇသေၵေႃႈ တေပဵၼ်ၵူၼ်းမိူင်း ၵႂႃႇႁၢပ်ႇၵၢၼ်သိုၵ်းယဝ်ႉၼၼ်ႉၼႆ ဢမ်ႇၸႂ်ႈဝႃႈလႆႈမီးပဝ်ႉမၢႆယိူင်းဢၢၼ်းသုင်သုတ်း တႃႇၽွမ်ႉႁူမ်ႈၵၼ်သေတိုၵ်း သမ်ႉဢွၼ်ၵၼ်ႁိပ်ႇၵဵပ်းသိုၵ်း ႁၢဝ်ႈႁႅင်းဝႆႉ။ ဢၼ်ၼႆႉတႄႉၵေႃႈ တေၸၢင်ႈတုမ်ႉတိူဝ်ႉတေႃႇ ၵူၼ်းမိူင်းႁဝ်းၶႃႈ တႄႉတႄႉဝႃႈဝႃႈၶႃႈၼေႃႈ။ ၼႂ်းၶၢဝ်းယၢမ်းဢၼ်ဝၢၼ်ႈမိူင်း ႁဵတ်းမႃးႁႃၵိၼ်ယၢပ်ႇဝႆႉ လၢႆၸိူဝ်ႉလၢႆလွင်ႈ ဢမ်ႇဝႃႈၵၢၼ်ယူႇၵၢၼ်ၵိၼ် ဢမ်ႇဝႃႈၵၢၼ်ႁဵတ်းၵၢၼ်သၢင်ႈ ဢမ်ႇဝႃႈၵၢၼ်ယူႇၵၢၼ်သဝ်းၼႆႉ ပဵၼ်ဢၼ်လွင်ႈ မီးလွင်ႈတုမ်ႉတိူဝ်ႉဝႆႉ တင်းၼမ်တႄႉတႄႉၶႃႈၼေႃႈ။ ၵမ်းၼႆႉ ပေႃးဝႃႈ ၵၢၼ်ယူႇၵၢၼ်သဝ်းႁဝ်း မၼ်းပေႃးထူပ်းတၢင်းယၢပ်ႇယူႇယဝ်ႉၼႆ သမ်ႉဢွၼ်ၵၼ်ဢဝ်ၵႂႃႇႁဵတ်းသိုၵ်း ဢဝ်ၵူၼ်းၶတ်းၼႃႈႁိူၼ်းၵႂႃႇႁဵတ်းသိုၵ်း ဢဝ်ၵူၼ်းၼုမ်ႇႁဝ်းၵႂႃႇႁဵတ်းသိုၵ်းပႅတ်ႈၼႆ သမ်ႉဢမ်ႇၽွမ်ႉၵၼ်ၼႆ တႃႇတေပေႉသိုၵ်းမၢၼ်ႈၵေႃႈ မၼ်းပဵၼ်လႆႈ။ ၵမ်းၼႆႉ ပေႃးဢဝ်ၵႂႃႇၼႆ ၵိုတ်းၼၢင်းယိင်း ၵိုတ်းၵူၼ်းထဝ်ႈ ယူႇပႂ်ႉႁိူၼ်းၼႆ ၵေႃႈတေဢမ်ႇပေႃးပဵၼ်ၵၢၼ်ပဵၼ်ငၢၼ်းသင်တႄႉတႄႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၵမ်းၼႆႉ ပေႃးဝႃႈလုၵ်ႈၸၢႆးၸဝ်ႈၵဝ်ႇလႆႈၵႂႃႇၼႆ ဢၼ်ပေႃႈမႄႈလႆႈလဵင်ႉလူမႃးၵေႃႈ ဢမ်ႇၶႂ်ႈပၼ်ၵႂႃႇ ၵေႃႈၸႂ်ႉပၢႆႈ ႁႃတၢင်းပၢႆႈ။ ယွၼ်ႉပိူဝ်ႈသင်လႄႈ မၼ်းပၢႆႈ ဢၼ်ဝႃႈၼၼ်ႉ ယွၼ်ႉပိူဝ်ႈႁူႉလီဝႃႈ တေႃႇႁႂ်ႈၵႂႃႇႁဵတ်းသိုၵ်းၵေႃႈ မၼ်းပႆႇပေႉၽူႈၶဵၼ်လႆႈ ယွၼ်ႉပိူဝ်ႈဝႃႈ မၼ်းဢမ်ႇမီးလွင်ႈၽွမ်ႉၵၼ်။ ယိူင်းဢၢၼ်းတိုၵ်းဢဝ် တႃႇၽႂ်တႃႇမၼ်း တႃႇၶိူဝ်းၵဝ်ၶိူဝ်းမႂ်းၵူၺ်းၼႆ ဢမ်ႇမီးတိုဝ်ႉတၢင်းတႃႇတေပေႉသိုၵ်းမၢၼ်ႈလႆႈ။ ဢၼ်ၼႆႉ မၼ်းၸႅင်ႈလႅင်းယဝ်ႉၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢၼ်ၼႆႉ ထူပ်းသႂ်ႇၼႃႈႁိူၼ်းလႂ် ထူပ်းသႂ်ႇတူဝ်ၽႂ်ၼႆ မၼ်းၵေႃႈလႆႈထူပ်းတၢင်းယၢပ်ႇ ၵေႃႈလႆႈဢွၼ်ၵၼ်ငိူင်ႉပၢႆႈဝႆႉထႃႈ ဢၼ်လွတ်ႈၵေႃႈလွတ်ႈ ဢမ်ႇလွတ်ႈၵေႃႈတေၺႃးၼႆ ဢၼ်ၼႆႉၵေႃႈပဵၼ်မႃးယဝ်ႉ။ မိူၼ်ၸိူင်ႉၼင်ႇ တၢင်းၽၢႆႇတပ်ႉသိုၵ်းဝႃႉၶဝ်ၼႆႉ ၶဝ်ၵေႃႈ ၵမ်ႈၼမ်ၵေႃႈ ၶဝ်ၵဵပ်းၵႂႃႇ လႃးႁူႇ ယဝ်ႉၵေႃႈ တႆး ႁူမ်ႈပႃးတင်း ဢႃႇၶႃႇ ဝႃႉ ၸိူဝ်းၼႆႉ ၽၢႆႇတၢင်းဝႃႉၶဝ်ၵေႃႈ ၵဵပ်းၵႂႃႇ ထႅင်ႈတၢင်းၼိုင်ႈ။ ဢၼ်ၼႆႉၵေႃႈ ၶဝ်ၵေႃႈ ၵႂႃႇသွၼ်ၵၢၼ်သိုၵ်း တႃႇႁူမ်ႇလူမ်ႈပိုၼ်ႉတီႈ ဢၼ်ၼႆႉၵေႃႈ ၶဝ်ၵေႃႈ လႆႈႁဵတ်းသၢင်ႈဝႆႉၶႃႈၼေႃႈ။ ယူႇၶႃႈၼေႃႈ။ ၵဵဝ်ႇၵပ်းလူၺ်ႈလွင်ႈ ငဝ်းလၢႆးဝၢၼ်ႈမိူင်းႁဝ်းၶႃႈၼၼ်ႉၼႆႉ မိူဝ်ႈလဵဝ်ၼႆႉ လၢႆၽၢႆႇၼေႃႈ ဝႃႈလၢႆၶိူဝ်းၼေႃႈ ၵေႃႈပဵၼ်ၽွင်းယၢမ်း ၸူႉႁႅင်းသိုၵ်း တွၼ်ႈတႃႇတေႁပ်ႉမိုဝ်းတိုၵ်း ဝၼ်းတၢင်းၼႃႈၼႆႉ ၽႂ်ၽႂ်ၵေႃႈ လူဝ်ႇမီးႁႅင်း။ ၵမ်းၼႆႉ ၸိူဝ်းဢၼ်လႆႈႁပ်ႉပၢင်တိုၵ်းသေလႄႈ တိုၵ်းပေႉၵႂႃႇယဝ်ႉၼၼ်ႉၼႆႉ ၶဝ်ၵေႃႈလူဝ်ႇႁၵ်ႉသႃၼႃႈလိၼ်ဝႆႉ။ ၵမ်းၼႆႉ ပေႃးဝႃႈ ဢမ်ႇမီးႁႅင်းသိုၵ်းၼႆ ဢၼ်ယူႇဝႆႉၸိူဝ်းၼၼ်ႉၵေႃႈ တေလႆႈၶိုၼ်းထွႆၶိုၼ်းၼေႃႈၼႃႇ။ မိူၼ်ၸိူင်ႉတီႈၼႆႈ ၶဝ်ၵေႃႈတေလႆႈၶိုၼ်းထွႆၶိုၼ်းထႅင်ႈလၢႆလၢႆတီႈ။ ၵမ်းၼႆႉ ၶဝ်ၵေႃႈတိုၼ်း လွင်ႈယႂ်ႇတႄႉၵေႃႈ တိုၼ်းလူဝ်ႇလႆႈမီးႁႅင်းသိုၵ်းၼၼ်ႉၶႃႈၼႃႇၼေႃႈ။ ပေႃးဝႃႈလူဝ်ႇႁႅင်းသိုၵ်းၼႆ သမ်ႉတေၵဵပ်းသိုၵ်းႁၢဝ်ႈႁႅင်းဝႆႉ ၵမ်းၼႆႉ တေဝႅတ်ႉ ႁူဝ်ဝဵင်းႁၢင်ဝဵင်း ႁူဝ်ဝၢၼ်ႈႁၢင်ဝၢၼ်ႈ ႁႂ်ႈၵဵပ်းၵႂႃႇၼႆ ဢၼ်ၼၼ်ႉတႄႉ မၼ်းၸၢင်ႈတုမ်ႉတိူဝ်ႉ လွၵ်းယူႇလၢႆးသၢင်ႈ ၵူၼ်းမိူင်းႁဝ်းၶႃႈ တႄႉတႄႉဝႃႈဝႃႈၼၼ်ႉၶႃႈၼႃႇၼေႃႈ။ ဢၼ်ၸိူဝ်းၼၼ်ႉတႄႉၵေႃႈ မၼ်းဢမ်ႇၸႂ်ႈၸုမ်းလဵဝ်ၵူၺ်း မၼ်းဢမ်ႇၸႂ်ႈၵွမ်ႉၵႃႈထဵင်ဝႆႉၵူၺ်း တေၵဵပ်းသိုၵ်းၼႆႉ ၵူႈၸုမ်းၸုမ်းၵေႃႈ တေၵဵပ်းယူႇၼႃႇ။ ၵေႃႈၼႆ ႁဝ်းၶႃႈမႃးတူၺ်း ငဝ်းလၢႆးၵၢပ်ႈပၢၼ်မႂ်ႇၼႆႉ ၵူၼ်းၸၢႆးၼႆႉ မၼ်းဢေႇလိူဝ်ၼၢင်းယိင်းၵႂႃႇပႅတ်ႈယဝ်ႉၶႃႈၼေႃႈ။ ၽူႈၸၢႆးၼႆႉ မၼ်းတေဢေႇလိူဝ်ၽူႈယိင်းၵႂႃႇပႅတ်ႈယဝ်ႉ။ ၵမ်းၼႆႉ ၵူၼ်းၸၢႆးၼႆႉ ဢၼ်ၵႂႃႇယူႇၼႂ်းၼႃႈသိုၵ်းႁေ တိုၵ်းၵၼ်တၢႆၵေႃႈ မၼ်းၼမ်ၼႃႇၼႃႇ။ မိူၼ်ၸိူင်ႉၼင်ႇ ပၢင်တိုၵ်း 1027 ၼႆႉ ဢၼ်ပဵၼ် တပ်ႉသိုၵ်း TNLA ၵေႃႈ ပွင်ႇၸႂ် တေဝူၼ်ႉဝႃႈ ယွၼ်ႉပိူဝ်ႈ ၵူၼ်းယိင်းၼႆႉ ၵုသူဝ်ႇၶဝ်ဢမ်ႇပေႃးယႂ်ႇၼႃႇ၊ ၵူၼ်းၸၢႆးၼႆႉ ၵုသူဝ်ႇမၼ်းယႂ်ႇၼႃႇ။ မၢင်ၵေႃႉၼႆႉ တေဝူၼ်ႉၸိူင်ႉၼႆ။ တႄႉတႄႉမၼ်းၼႆႉ မၼ်းၵဵဝ်ႇၶွင်ႈလွင်ႈၵုသူဝ်ႇၶႃႈၼေႃႈ။ ႁဝ်းၶႃႈလႆႈလဵပ်ႈႁဵၼ်းထၢမ်တူၺ်းမေႃၶဝ်တႄႉၵေႃႈ မေႃၶဝ်ဝႃႈ ပေႃးၶႂ်ႈလႆႈလုၵ်ႈၵူၼ်းၸၢႆး တေလႆႈႁဵတ်းၸိူင်ႉၼၼ်ၸိူင်ႉၼႆၼႆႉ ၶဝ်ၵေႃႈသင်ႇသွၼ်ပၼ်ၶႃႈၼႃႇ ဝႃႈပေႃးႁဝ်းၶႂ်ႈလဵပ်ႈႁဵၼ်းတူၺ်းၼႆႉ ၵေႃႈၼႆ ၵူၼ်းၸၢႆးၼႆႉ ၸိူဝ်ႉမၼ်းၼႆႉ မၼ်းတၢႆငၢႆႈၼႃႇၼႆၶႃႈဝႃႈ။ ပေႃးမၼ်းတၼ်းၶဝ်ႈၵႂႃႇ ႁဝ်းဝႃႈ ၸိူဝ်ႉၵူၼ်းၸၢႆး တႃႇတေၶဝ်ႈၵႂႃႇၼႂ်းတွင်ႉမႄႈယိင်းၼၼ်ႉ မၼ်းၶဝ်ႈၵႂႃႇလႆႈငၢႆႈငၢႆႈ မၼ်းတၼ်းထိုင်ႁူင်းလုၵ်ႈမၼ်းၼႃႇ။ ပေႃးမၼ်းတၼ်းထိုင်ႁူင်းလုၵ်ႈမၼ်းၵေႃႈ မၼ်းဢဝ်ၵႂႃႇတၢႆပႅတ်ႈလႆႈ။ ၵေႃႈဝႃႈ ၸိူဝ်ႉၼၢင်းယိင်း မၼ်းၸပ်းငၢႆႈၼႃႇၼႃႇ တႃႇတေပဵၼ်ၼၢင်းယိင်းၼႆႉ မၼ်းၸပ်းငၢႆႈၼႃႇ။ ယွၼ်ႉပိူဝ်ႈၸိူင်ႉၼႆၼႃႇ ၼၢင်းယိင်းၼႆႉ ၵိူတ်ႇၼမ်တိၵ်းတိၵ်း ၼၢင်းယိင်းၼႆႉ ၵိူတ်ႇၼမ်တိၵ်းတိၵ်း။ ၵမ်းၼႆႉ ၵူၼ်းၸၢႆးၼႆႉ ၵိူတ်ႇမႃး ဢမ်ႇပေႃးၵိူတ်ႇၼမ် ၵူၺ်းၵႃႈသမ်ႉ သဵၼ်ႈတၢင်းဢၼ်ၵူၼ်းၸၢႆးတေတၢႆၼႆႉ ၼမ်ၼႃႇ။ သဵၼ်ႈတၢင်းဢၼ်ၵူၼ်းၸၢႆးတေတၢႆ တၢင်းၵူၼ်းယိင်းၼႆႉ မၼ်းၼမ်ႁႅင်းၼႃႇ။ ၵမ်းၼႆႉ ႁဵတ်းႁိုဝ်လႆႈဝႃႈၼၼ်လႃႇၼႆ ၵူၼ်းၸၢႆးၼႆႉ မၼ်းၵိၼ်လဝ်ႈမႃးၵေႃႈ ၽိတ်းၵၼ်ၼႃႇ တႅင်းၵၼ်တၢႆ။ ၵိၼ်လဝ်ႈမႃး ၶီႇလူတ်ႉၶီႇၵႃး ၵႃးၽႃႇတၢႆ ၼၼ်ႉၵေႃႈ မၼ်းၵႂႃႇၽႃႇပိူၼ်ႈ ပိူၼ်ႈတၢႆ ၼၼ်ႉၵေႃႈ မၼ်းတၢႆ။ ၸိူင်ႉၼႆၵေႃႈ ပဵၼ်ၵူၼ်းၸၢႆးၵမ်ႈၼမ်။ ၼၢင်းယိင်းၼႆႉ ၵမ်ႈၼမ်ၼႆႉ ၶဝ်ၵိၼ်လဝ်ႈမဝ်းၵေႃႈ ၶဝ်ဢမ်ႇပေႃးသူႈၽိတ်းပိူၼ်ႈၼႃႇ ယဝ်ႉၵေႃႈ ၶဝ်ၵေႃႈဢမ်ႇသူႈၽိတ်းၵၼ်။ မဝ်းၵေႃႈ မၼ်းမွၵ်ႈၼၼ်ႉၵူၺ်းၼႃႇ ၶဝ်တေၶဝ်ဢမ်ႇပေႃးႁေႃႈလူတ်ႉႁေႃႈၵႃးၵေႃႈႁိုဝ် ၵမ်ႈၼမ်ၼႆႉ ၵူၼ်းႁေႃႈလူတ်ႉႁေႃႈၵႃးၵေႃႈ ပဵၼ်ၵူၼ်းၸၢႆးၼႃႇ။ ၵူၼ်းသူႇယႃႈၵိၼ်ယႃႈၵေႃႈ ၵမ်ႈၼမ်ပဵၼ်ၵူၼ်းၸၢႆး။ ၵမ်ႈၼမ် ၵူၼ်းတိုၵ်းၵၼ်တၢႆၵေႃႈ ပဵၼ်ၵူၼ်းၸၢႆးၼေႃႈ။ ဢၼ်ပိူၼ်ႈဢဝ်ၵႂႃႇၸႂ်ႉၵိၼ်ဢဝ်လႄႈ ဢမ်ႇပွႆႇပွႆႇမႃးၵေႃႈ ပဵၼ်ၵူၼ်းၸၢႆး။ ဢၼ်ၵႂႃႇႁဵတ်းမုၼ်ၸဝ်ႈၼမ်လိူဝ်ပိူၼ်ႈၵေႃႈ ပဵၼ်ၵူၼ်းၸၢႆး။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၵူၼ်းၸၢႆးၼႆႉ မၼ်းလဵၵ်ႉၵေႇဢေႇမၢင်လူင်းၵူႈဝၼ်း။ ၵမ်းၼႆႉ ႁႅင်းၶတ်းၼႃႈႁိူၼ်းၼႆႉၼႆ မၼ်းသမ်ႉပဵၼ်ႁႅင်းၵူၼ်းၸၢႆးၶႃႈ။ ယွၼ်ႉပိူဝ်ႈ ၵူၼ်းဝၢၼ်ႈၼွၵ်ႈၼႃးပၢင်ႇႁဝ်းတႄႉ ပေႃးၶၢတ်ႇၵူၼ်းၸၢႆးၵေႃႈ မၼ်းၵေႃႈလႆႈဝႃႈယၢပ်ႇဢေႃႈၼႃႇ၊ ဢမ်ႇၸႂ်ႈဝႃႈဢမ်ႇပဵၼ်ၵေႃႈ မၼ်းယၢပ်ႇဢေႃႈ။ ယွၼ်ႉပိူဝ်ႈၼႆ ႁႅင်းၵူၼ်းၸၢႆးၼႆႉ မၼ်းယႂ်ႇလိူဝ်ၵူၼ်းယိင်းၼႃႇ။ ပေႃးႁႅင်းဝႃႈၼႃႇ ၵူၺ်းၵႃႈ ပေႃးပဵၼ်ၵူၼ်းၼႂ်းဝဵင်းၶဝ်တႄႉ ပိူၼ်ႈဢဝ်ၵၢၼ်ၵႃႉၵၢၼ်ၶၢႆဝႃႈတႄႉၵေႃႈ ၵူၼ်းယိင်းႁႃလႆႈငိုၼ်းၼမ်လိူဝ်ၵူၼ်းၸၢႆးၵေႃႈ ပဵၼ်လႆႈယူႇၼေႃႈ။ ပေႃးဝၢၼ်ႈၼွၵ်ႈၼႃးပၢင်ႇတႄႉ ပေႃးဝႃႈ ပဵၼ်မႄႈႁၢင်ႈၼၢင်းမၢႆႈႁိုဝ်ၼႆ ႁႂ်ႈပေႃးတေႃႇသူႈလႆႈ မိူၼ်ၸိူင်ႉၼင်ႇၵူၼ်းၸၢႆးၼႆ မၼ်းၵေႃႈတေယၢပ်ႇ ၸိူဝ်းမၼ်းႁဵတ်းလႆႈၶႃႈၼႃႇ မၼ်းၵေႃႈယၢပ်ႇပိၼ်ႇၼိုင်ႈ။ ယွၼ်ႉပိူဝ်ႈၼႆ လုၵ်ႈလၢင်းမၼ်းၵေႃႈ လူဝ်ႇလဵင်ႉၶႃႈၼႃႇ။ ဢၼ်လႂ်ၵေႃႈ ၶဝ်ႈဢမ်ႇမီး ၽၵ်းဢမ်ႇမီး လုၵ်ႈလၢင်းၵေႃႈ လူဝ်ႇလုမ်းလႃး လူဝ်ႇၵႂႃႇသူင်ႇႁူင်းႁဵၼ်း လူဝ်ႇၵႂႃႇႁပ်ႉမႃးၼႆ ၵၢၼ်ၼၢင်းယိင်းမၼ်းၼမ်ႁႅင်းပႅတ်ႈၼေႃႈ၊ ၵၢၼ်ၼၢင်းယိင်းၼမ်ႁႅင်းၼႃႇၼႆ။ တႄႇဝႃႈ ၵူၼ်းၸၢႆးသမ်ႉလႆႈၵႂႃႇႁဵတ်းသိုၵ်းၵႂႃႇ ၵႂႃႇယူႇၼႂ်းထိူၼ်ႇၼႂ်းပႃႇ တင်းပီတင်းလိူၼ်ၼႃႇၼႃႇ၊ တင်းပီတင်းလိူၼ်ၼႃႇ။ မၼ်းတီႈသုတ်းမၼ်းၼႆႉ 7-8 ပီလၢႆလၢႆ ပေႃးလႆႈၵႂႃႇ ပေႃးဝႃႈၽၢတ်ႇဢွၵ်ႇႁိူၼ်းၵႂႃႇၼႆ တႃႇတေႁဵတ်းသိုၵ်းၼႆႉ ပေႃးဢမ်ႇလၵ်ႉပၢႆႈၼႆ ဢမ်ႇတႅမ်ႇၵႂႃႇ 7-8 ပီသေၵေႃႉဢႃႉၼႃႇ။ မၢင်ၸုမ်းၼႆႉ ဢဝ်ၵႂႃႇႁဵတ်းတေႃႇထဝ်ႈပေႃးတၢႆပုၼ်ႉၼႃႇ ၼႃႇ။ မၼ်းပဵၼ်ၸိူင်ႉၼၼ်ပႅတ်ႈၼႆ တႄႇဝႃႈ ဢၼ်ၼႆႉႁဵတ်းႁႂ်ႈၵူၼ်းမိူင်းႁဝ်းဢူၼ်ႈဢွၼ်ႇၼႃႇ။ ဢၼ်ၼႆႉ ႁဝ်းၶႃႈမႃးတူၺ်းငဝ်းလၢႆးဝႃႈ ၼႂ်းငဝ်းလၢႆးဢၼ်တီႈၵူႈၽၢႆႇၽၢႆႇၼႆႉၼႆႉ ၸႂ်ယႂ်ႇၵႅတ်ႇၶႄဝၢၼ်ႈမိူင်းၼႆႉ ပေႃးဝႃႈဢဝ်ၵႂႃႇတႄႉတႄႉ မၼ်းဢမ်ႇၸႂ်ႈဢဝ်ၵႂႃႇၵႅတ်ႇၶႄဝၢၼ်ႈမိူင်း၊ မၼ်းဢဝ်ၵႂႃႇၵႅတ်ႇၶႄပၼ်ၵူၼ်းၵေႃႉလႂ်ၵေႃႉၼိုင်ႈၼႆႉ။ ယဝ်ႉၵေႃႈ ႁဵတ်းၸဝ်ႈႁဵတ်းၶုၼ်ၼႆႉ ၵႂႃႇယူႇၵႂႃႇ ပေႃးမၼ်းတၢႆၵေႃႈ လုၵ်ႉမႃးပုတ်ႈႁႄၼေႃႈ။ ၵမ်းၼႆႉ လုၵ်ႉၵေႃႈႁဵတ်းတေႃႇပေႃးထဝ်ႈ ဝၼ်းထဝ်ႈၵေႃႈ မၼ်းတၢႆၵေႃႈ မၼ်းၵေႃႈၶိုၼ်းဢဝ်လုၵ်ႉပုတ်ႈႁႄၼႆႉ မၼ်းယဝ်ႉဢၢႆႈပွၵ်ႈၼႃႇ၊ မၼ်းယဝ်ႉဢၢႆႈပွၵ်ႈယဝ်ႉမႃးၼႃႇ။ ၵၢၼ်မိူင်းဢၼ်ႁဝ်းလူဝ်ႇတေႃႇသူႈၼႆႉ မၼ်းလူဝ်ႇႁူမ်ႈၵၼ်တေႃႇသူႈၼႃႇ။ ၽူႈၶဵၼ်ႁဝ်းၼၼ်ႉ လူဝ်ႇဝႆႉၵေႃႉလဵဝ်ၵၼ်ၼႃႇ။ ဢမ်ႇၸႂ်ႈဝႃႈ တႃႇႁဵတ်းသိုၵ်းႁႂ်ႈမႃးၵႅတ်ႇၶႄၶိူဝ်းၵေႃႈ ၶိူဝ်းမႃးႁဵတ်းသိုၵ်းႁႂ်ႈမႃးၵႅတ်ႇၶႄၼႃႈလိၼ်ၵေႃႈ ၼႃႈလိၼ်မႃးၼႆ မၼ်းပေႉၽူႈၶဵၼ်လႆႈၼႃႇ။ မၼ်းမီးမိူင်းလႂ်တီႈယၢမ်ႈပေႉဢဝ် မၼ်းမီးမိူင်းလႂ်ၼႃႇ တီႈတႃႇတေပေႉဢဝ်လူင်ပွင်ၸိုင်ႈလႆႈ။ ယွၼ်ႉပိူဝ်ႈသင်လႄႈၶႃႈဝႃႈၼၼ်လႃႇၼႆ ပီႈၼွင်ႉၶဝ်တူၺ်းၶႃႈ မိူၼ်ၸိူင်ႉဝႃႈ ၸုမ်းၼႆႉ ၸုမ်းမၼ်းၼမ်ႁႂ်ႈလႆႈတေပေႉပိူၼ်ႈၼႆ မၼ်းပဵၼ်လႆႈၼႃႇ။ ဢၼ်ၸုမ်းဢမ်ႇပေႃးၼမ် ၵူၺ်းၵႃႈသမ်ႉၽွမ်ႉၵၼ် ဢၼ်ၼၼ်ႉလႆႈပေႉလႆႈ တိုဝ်ႉတၢင်းတႃႇတေပေႉလႆႈၽူႈၶဵၼ်ၼၼ်ႉသုင်ၼႃႇ။ ၵမ်းၼႆႉ ႁႂ်ႈဢဝ်ၸုမ်းမၼ်းၼမ်လၢႆလၢႆႁႄ ၵမ်းၼႆႉ ပေႃးဝႃႈၸုမ်းၼၼ်ႉတိုၵ်းၼႆ ၸုမ်းၼႆႉၵေႃႈပႂ်ႉတူၺ်းဢဝ်ၼႃႇ။ ယွၼ်ႉပိူဝ်ႈၼႆ ပေႃးၵဝ်ၵႂႃႇတိုၵ်းၸွမ်းမၼ်းၵေႃႈ ၵဝ်လႆႈတုၵ်ႉၶၸွမ်းမၼ်းဢႃႉ။ ယွၼ်ႉဝႃႈ ပေႃးမၼ်းၵႂႃႇတိုၵ်း မၼ်းၵႂႃႇပေႉမႃးၵေႃႈ မၼ်းဝူၼ်ႉတႃႇမၼ်းၵေႃႈ မၼ်းပႃးတႃႇႁဝ်းၼႃႇ၊ ႁဝ်းၵေႃႈဢမ်ႇၸၢင်ႈၵႂႃႇၸွႆႈမၼ်းၼႃႇ။ ၵမ်းၼႆႉ ႁဝ်းၶႃႈၶိုၼ်းမႃးယုၵ်ႉၵူႈတႅၵ်ႈၼႂ်းမိူင်းတႆးၼႆႉၼႆႉ ၵူဝ်းၵၢင်ႉၵေႃႈ ယိူင်းဢၢၼ်းပိၼ်ႇၼေႇၼေႃႈ ၸႄႈမိူင်းၼႃႇ၊ ယိူင်းဢၢၼ်းၸႄႈမိူင်းၵေႃႈဝႃႈ ၵႃႈၵူဝ်းၵၢင်ႉတႄႉ ၶဝ်ပႆႇပိုၼ်ၽၢဝ်ႇဢွၵ်ႇၵႂႃႇၼႃႇ။ ၶဝ်တႄႉ တိုၼ်းမီး လိုၵ်ႉလိုၵ်ႉၼႂ်းၸႂ်ၶဝ်တႄႉ ၶဝ်တိုၼ်းမီးဝႃႈ ဝဵင်းၵူဝ်းၵၢင်ႉ မိူင်းၵူဝ်းၵၢင်ႉတႄႉ ထိုင်တီႈလႂ်ၼႆ ၶဝ်ၵေႃႈတိုၼ်းမီးဝႆႉၼႂ်းၸႂ် ၵူၺ်းၵႃႈ ၶဝ်ဢမ်ႇလၢတ်ႈဢွၵ်ႇၼႃႇ။ ဢၼ်လၢတ်ႈဢွၵ်ႇၼႆႉ ၼိုင်ႈ ပဢူဝ်း တိုၼ်းလႆႈမီးပိၼ်ႇၼေႇၼႃႇ။ မိူင်းတႆးပွတ်းၸၢၼ်းၼႆႉ ယိူင်းဢၢၼ်းတေႃႇထိုင်ဝဵင်းပၢင်လူင်ဢႃႉၼႃႇ။ တင်ႈတႄႇတွင်ႇၵျီး ၵလေႃး ဢွင်ႇပၢၼ်း မိူင်းပွၼ် လွႆလႅမ် ပၢင်လူင်ၼႃႇ။ ဢၼ်ၼႆႉ သီႇသႅင်ႇ ႁူဝ်ပူင်း ဢၼ်ၼႆႉ ပဢူဝ်းၶဝ် ယိူင်းဢၢၼ်းယွၼ်းပဵၼ်မိူင်းပဢူဝ်းၼႃႇ။ ၵေႃႈလႆႈ ပဢူဝ်းၶဝ်ၼႃႇ မီးလၢႆၸုမ်းၼႃႇ။ မၢင်ၸုမ်းသမ်ႉၶႂ်ႈလႆႈ မၢင်ၸုမ်းသမ်ႉၶႂ်ႈလႆႈပွတ်းတၢင်းမိူင်းပၼ်ႇ မၢင်ၸုမ်းသမ်ႉၶႂ်ႈလႆႈပွတ်းတၢင်းလၢင်းၶိူဝ်းၼႃႇ မၢင်ၸုမ်းၵေႃႈ ၶႂ်ႈလႆႈပွတ်းမွၵ်ႇမႆႇ ၵူၺ်းၵႃႈဝႃႈ မၼ်းယိူင်းဢၢၼ်းတၢင်းဝဵင်းၵေႃႈ မၼ်းယိူင်းဢၢၼ်းပဵၼ်တွၼ်ႈတီႈၶဝ်တီႈယူႇၼၼ်ႉၼႃႇ တီႈလႂ် ဝၢၼ်ႈလႂ် ဢိူင်ႇလႂ် တီႈတေမႃးၶဝ်ႈၼႂ်းၸႄႈဝဵင်းပဢူဝ်းလႆႈၼႆႉ ၼႆႉပဢူဝ်းၶဝ်ၵေႃႈ ပဢူဝ်းၶဝ်ၼႆႉ ၶဝ်မီးသၢမ်သီႇၸုမ်း ၶဝ်လူး မိူဝ်ႈလဵဝ်ၼႆႉ ၶဝ်ၵေႃႈၼႃႇ မီးသၢမ်ၸုမ်းဢႃႉ ၶဝ်ၵေႃႈၼႃႇ မီး BPLF ၼေႃႈ BPLF ႁေ BPLA ႁေ ယဝ်ႉၵေႃႈ PNA ၼေႃႈ PNLA ယဝ်ႉၵေႃႈ PNO ၼေႃႈ ၶဝ်မီးသၢမ်ၸုမ်း မိူဝ်ႈလဵဝ် သိုၵ်းပဢူဝ်းၶဝ်ၼႃႇ။ ထႅင်ႈၸုမ်းၼႆႉ ၶုၼ်တူႇလိၼ်ႇၼေႃႈ ထႅင်ႈၸုမ်းၼႆႉ ဢွင်ႇၶမ်းထီႇ ထႅင်ႈၸုမ်းၼႆႉ ၶုၼ်မိၼ်းထုၼ်းၼႃႇ ၶဝ်မီးသၢမ်ၸုမ်းမႃး ပီႈၼွင်ႉပဢူဝ်းၶဝ်။ ၵမ်းၼႆႉ ၶဝ်မီးသၢမ်ၸုမ်းၵေႃႈ ၶဝ်ၵေႃႈၶႂ်ႈလႆႈမိူင်း ၶႂ်ႈလႆႈၸႄႈမိူင်း ၶဝ်ယင်းဢၢၼ်းမိူင်းတႆးပွတ်းၸၢၼ်း မိူၼ်ၸိူင်ႉၶဝ်ဝႃႈၼၼ်ႉၼႃႇ တင်ႈတႄႇပင်းတလႃႉမႃး ၶဝ်ယင်းၼႆၼေႃႈ တင်ႈတႄႇဢွင်ႇပၢၼ်းၼႃႇ ၵလေႃးဝႃႈ တွင်ႇၵျီးဝႃႈ သီႇသႅင်ႇဝႃႈ ႁူဝ်ပူင်းဝႃႈ မိူင်းပွၼ်ဝႃႈ လွႆလႅမ်ဝႃႈ ပၢင်လူင်ဝႃႈ ၼၼ်ႉၼႆႉ ၶဝ်ယင်းဢၢၼ်းပဵၼ်မိူင်းပဢူဝ်း ဢၼ်ၼႆႉပဵၼ်ယင်းဢၢၼ်းၶဝ် ၶဝ်ၵေႃႈလၢတ်ႈဢွၵ်ႇဢႃႈ။ မိူဝ်ႈၼႆႉ ႁဝ်းၶႃႈလႆႈႁၼ်တၢင်းၽၢႆႇ PNLF ၶဝ်ယင်းၼၼ်ႉၼေႃႈ တီႈၶဝ်ၵေႃႇတင်ႈမႃး ၶုၼ်မိၼ်းထုၼ်းၼၼ်ႉၶႃႈၼႃႇ။ ၵမ်းၼႆႉ ၶဝ်ဝႃႈ ၸႄႈမိူင်းပဢူဝ်းၵေႃႈ လူဝ်ႇမၵ်းမၼ်ႈဢေႃႈ၊ တႃႇႁဝ်းတေႁူမ်ႈၵၼ်ႁႂ်ႈတေႃႇသူႈသိုၵ်းမၢၼ်ႈၼႆႉ ႁဝ်းၵေႃႈ ပဢူဝ်းၵေႃႈ လူဝ်ႇလႆႈမီးၸႄႈမိူင်းဢေႃႈ၊ ၼင်ႇႁိုဝ်တေၸၢင်ႈၶဝ်ႈပၢင်တိုၵ်းၸွမ်းၵၼ်ၼႆ။ ၶဝ်ၵေႃႈ တုၵ်းယွၼ်းၵႂႃႇတီႈ NUG ယဝ်ႉၵေႃႈ ပိုၼ်ၽၢဝ်ႇၼႂ်းဝၼ်းၶွပ်ႈၶူပ်ႇ ဝၼ်းၶဝ်ႁွင်ႉဝႃႈ ဝၼ်းၸိူဝ်ႉၸၢတ်ႈၶဝ်ၼႆၶႃႈၼေႃႈ၊ ဝၼ်းၸိူဝ်ႉၸၢတ်ႈၶဝ် 67 ပီၶႃႈၼႃႇ၊ ၶဝ်ၵေႃႈ တင်ႈမႃးၸိူင်ႉၼၼ်ၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈဝႃႈ ပေႃးႁဵတ်းၸိူင်ႉၼၼ်ယဝ်ႉၼႆ သဵၼ်ႈတၢင်းတႃႇတေပေႉသိုၵ်းမၢၼ်ႈၼႆႉ မၼ်းမီးဢႃႈ။ ယွၼ်ႉပိူဝ်ႈၼႆ ယွၼ်ႉပိူဝ်ႈ ၶိူဝ်းၽႂ်ၶိူဝ်းမၼ်းၼႆ ၵဝ်ၵေႃႈၶႂ်ႈယွၼ်း မၼ်းၵေႃႈၶႂ်ႈလႆႈၼႆ ထႅင်ႈၽၢႆႇၵေႃႈ ဢမ်ႇၶႂ်ႈပၼ်ၼေႃႈ၊ ပေႃးၵေႃႉၶႂ်ႈလႆႈ ၵေႃႉၵေႃႈဢမ်ႇၶႂ်ႈပၼ် ဢၼ်ၼႆႉၼေႃႈ ဢၼ်ၼႆႉပဵၼ်သၽႃႇဝၶွင်ၵူၼ်းႁဝ်းၶႃႈၼႃႇ။ ပေႃးဝႃႈႁဝ်းၶႃႈၶိုၼ်းမႃးတူၺ်းထႅင်ႈဝႃႈၼႆ တၢင်းပဢူဝ်း PNO ၶဝ်ၵေႃႈ ပိုၼ်ၽၢဝ်ႇဝႃႈ လူဝ်ႇမီးၸႄႈဝဵင်း လူဝ်ႇမီးၸႄႈမိူင်းၼႃႇ။ ၵမ်းၼႆႉ တပ်ႉသိုၵ်းတဢၢင်း TNLA ၶဝ်ၵေႃႈ လူဝ်ႇမီးၸႄႈမိူင်းၼႃႇ။ ၶဝ်တႄႉ ၶဝ်ယွၼ်းယူႇ 16 ၸႄႈဝဵင်းၼႂ်းမိူင်းတႆးၼႃႇ၊ ယွၼ်းယူႇ 16 ၸႄႈဝဵင်းၼႂ်းမိူင်းတႆး သီႇပေႃႉ ၵျွၵ်ႉမႄး ၼွင်ၶဵဝ် မိူင်းၵုတ်ႈ မိူင်းမိတ်ႈ ၼမ်ႉတူႈၼေႃႈ ၼမ်ႉၶမ်းၼႃႇ ၸိူဝ်းၼႆႉၵေႃႈ တင်ႈတႄႇတင်းၼမ်ႉသၼ်ႇၼႃႇၶႃႈၼေႃႈ ယဝ်ႉၵေႃႈ ဝၢၼ်ႈတူင်ႈ 16 ၸႄႈဝဵင်းဢႃႈ တင်းမူတ်းဢႃႈ တီႈၶဝ်တုၵ်းယွၼ်း ဢၼ်ၼၼ်ႉၵေႃႈ ယွၼ်းဢၢၼ်း ယိူင်းဢၢၼ်းယွၼ်းပဵၼ်မိူင်းပဢူဝ်း ဢဝ်မိူင်းပလွင်ၼႃႇ သွင်ဢၼ်ၼႆႉ။ ၵမ်းၼႆႉ ထၼုၶဝ်ၼႃႇ ထၼုၼႆႉ တေပဵၼ်တၢင်းပွတ်းပင်းတလႃႉၶႃႈၼေႃႈ တၢင်းၼွင်ဢိၼ်းလေး တၢင်းယွင်သူၺ်ႇ တၢင်းယွင်ႁူၺ်ႈၶႃႈၼေႃႈ ၵမ်းၼႆႉ တၢင်းၸိူဝ်းၼႆႉၵေႃႈ ထၼုၶဝ်ၵေႃႈ ယွၼ်းၸႄႈမိူင်းၼႃႇ ယွၼ်းၸႄႈမိူင်း သမ်ႉမီးၸုမ်းလႂ်ၵေႃႈ ယွၼ်းၼႂ်းမိူင်းမၢၼ်ႈၼႆ ၵမ်းၼႆႉ ဢၼ်ၵေႃႈယွၼ်းဢဝ်တႃႇမိူင်းမၢၼ်ႈၼႆ တင်း ဢၼ်မိူဝ်ႈၼၼ်ႉ ပဢူဝ်းၶဝ်တႄႉ ၶဝ်ၵေႃႈလၢတ်ႈဝႃႈ မၢၼ်ႈၵေႃႈလူဝ်ႇမီးၸႄႈမိူင်းႁႂ်ႈၶဝ် ႁဝ်းၵေႃႈလူဝ်ႇမီးၸႄႈမိူင်းၵူၺ်းႁဝ်း ပဢူဝ်းၶဝ်တႄႉ ယိူင်းဢၢၼ်းဢဝ်ၸႄႈမိူင်းၼႂ်းမိူင်းတႆးၼႆႉ တႅၵ်ႇၶိုၼ်ႈမႃးပဵၼ်ၸႄႈမိူင်းထႅင်ႈ။ ၵမ်းၼႆႉ မၢၼ်ႈၶဝ်ၵေႃႈ ထိုင်တီႈလႂ် ႁႂ်ႈမၢၼ်ႈၶဝ်ၵေႃႈ မၵ်းမၼ်ႈႁင်းၶဝ် ၸႄႈမိူင်းၶဝ် ႁင်းၵူၺ်းၶဝ်ၼႆႉ ၵႂႃႇပူၼ်ႉမႃးၼႆႉ မၢၼ်ႈၼႆႉ မၼ်းမီးၶႃႈလူးၼေႃႈ။ ၵႂႃႇပူၼ်ႉမႃးၼႆႉ မၢၼ်ႈၼႆႉ ၶဝ်မီးၸႄႈမိူင်းၼႃႇ ၶဝ်မီးၸိုင်ႈမိူင်းၵူၺ်းၼႃႇ။ မိူင်းတႆး မိူင်းၶၢင် မိူင်းၶျၢင်းၼႆႉ ၶဝ်မၵ်းမၼ်ႈဝႃႈ ပဵၼ်ၸိုင်ႈမိူင်း မိူင်းမၢၼ်ႈမူတ်းဢႃႈ။ ၶဝ်ဝႃႈ ပဵၼ်ႁွင်ႈၸူး မႅၼ်ႈမႃးၼႂ်းငၢၼ်းတေႃႇၼႆႉၼႃႇ မိူင်းၽွမ်ႉႁူမ်ႈ မိူင်းမၢၼ်ႈ ႁဵတ်းၼႆ ၶဝ်ဝႃႈၼႆၼေႃႈ။ ၵမ်းၼႆႉ ၶဝ်လႆႈ ၶဝ်ဢဝ်တိူင်းဝႃႈၶႃႈၼႃႇ ၶဝ်လႆႈ ၶဝ်ဢဝ်ၸႄႈမိူင်းဝႃႈၼႃႇ ၶဝ်တိူင်းမၼ်းဝႃႈၼႃႇ မီးၸဵတ်းတိူင်းၼႃႇ ၸဵတ်းတိူင်းၼႆႉ ယိူင်းဢၢၼ်းၼႆႉ ပဵၼ်ၶွင်မၢၼ်ႈမူတ်းၼႃႇ ၸဵတ်းမိူင်းၵေႃႈ ပႃးၶဝ်ၼႆႉ။ မိူဝ်ႈလဵဝ်ၼႆႉ ၽၢႆႇ SSPP ၶဝ်ၵေႃႈ တုၵ်းယွၼ်းဝႃႈ ႁႂ်ႈသိုၵ်းမၢၼ်ႈၼႆႉ တင်ႈၸႄႈမိူင်းႁင်းၵူၺ်းၶဝ်ၼႃႇ ထိုင်တီႈလႂ်တီႈလႂ် ႁႂ်ႈမၢၼ်ႈၼႆႉ မၼ်းမီးၸႅင်ႈလႅင်းဝႃႈ မၢၼ်ႈၵေႃႈ မီးပီႇၼႄႇၵူၺ်းၼေႃႈ။ ၵမ်းၼႆႉ ပဢူဝ်းၵေႃႈ ဢွၵ်ႇမႃးလၢတ်ႈထႅင်ႈဝႃႈ ႁႂ်ႈသိုၵ်းမၢၼ်ႈၼႆႉ မီးပီႇၼႄႇ မီးၸႄႈမိူင်းႁင်းၵူၺ်း။ ၵူၺ်းၵႃႈ ထိုင်တီႈလႂ် ၶဝ်တေလႆႈမၵ်းမၼ်ႈၼႃႇ မၢၼ်ႈၼႆႉ ၶဝ်ဢမ်ႇယွမ်းၶဝ်လႄႈၼေႃႈ ၶဝ်ဢမ်ႇယွမ်း ၶဝ်ယိူင်းဢၢၼ်းၼႆႉ ၸဵတ်းမိူင်းၸဵတ်းတိူင်းၼႆႉ ပဵၼ်ၶွင်ၶဝ်ဢႃႈၼႃႇ ပဝ်ႉမၢႆယိူင်းဢၢၼ်းၶွင်ၶဝ်ၼႆႉၼႃႇ။ မိူဝ်ႈလဵဝ်ၼႆႉ ၽၢႆႇတၢင်း PDF ၶဝ် NUG ၶဝ်ၼႆႉ ႁႅင်းၶဝ်ဢမ်ႇပႆႇပေႃး ႁႅင်းၶဝ်ဢမ်ႇပႆႇပေႃး ၶဝ်တိုၵ်ႉလႆႈၶျေႃးၸၢဝ်းၶိူဝ်း တႃႇတေၸွႆႈၶဝ်တိုၵ်း ၶဝ်ၵေႃႈဝႃႈႁိုဝ်လႃႇၼႆ မိူဝ်ႈလဵဝ်ၼႆႉ ပေႃးဝႃႈ ၽၢႆႇသိုၵ်းမၢၼ်ႈၶဝ် ၽၢႆႇသိုၵ်း PDF ၶဝ်ၼႃႇ ပဵၼ်ၶၢဝ်ႇၶွင်ၶဝ် ဢမ်ႇဝႃႈ မီးၸီးမႃးၼႆႉ RFA ၼႆႉ ၶၢဝ်ႇမွင်းၼႆႉ ၶၢဝ်ႇလၢႆလၢႆၽၢႆႇၶႃႈၼေႃႈ ၶဝ်တေႁွင်ႉဝႃႈ ပဢူဝ်းပီႇၼႄႇ ပလွင်ပီႇၼႄႇ ၶဝ်ႁွင်ႉဝႃႈပီႇၼႄႇ ၶဝ်ႁွင်ႉၸွမ်းဢႃႈ ယွၼ်ႉပိူဝ်ႈ တီႈၶဝ်ႁွင်ႉၸွမ်းၼၼ်ႉ တွၼ်ႈတႃႇတေလႆႈၸႂ်ၼႃႇ ပေႃးၶဝ်ဝႃႈပလွင်ပီႇၼႄႇၼႆႉ ဢၼ်ပဵၼ်တပ်ႉသိုၵ်းပလွင်ၵေႃႈၸူမ်းဢႃႈၼႃႇ ပေႃးဝႃႈပီႇၼႄႇၼႆႉ ဢၼ်ပဵၼ်ဝႃႉၵေႃႈၸူမ်းဢႃႈ ၵမ်းၼႆႉ ထၼုပီႇၼႄႇ ပေႃးဝႃႈထၼုလႆႈငိၼ်းဢႃႈ ထၼုၵေႃႈၸူမ်းဢႃႈ ၶဝ်ၸိူဝ်းၼႆႉ မၵ်းမၼ်ႈပၼ်ႁဝ်းလူင်ၼႆႉ ၵမ်းၼႆႉ ပဢူဝ်းပီႇၼႄႇ ပဢူဝ်းၵေႃႈတေၸူမ်းၼႆႉ ပွင်ႇဝႃႈ တႄႉတႄႉမၼ်းတႄႉ ထၢမ်ဝႃႈ ၶဝ်ၸၢင်ႈပၼ်ယူႇႁႃႉၼႆ ၶဝ် မိူဝ်ႈၶဝ်ပႆႇမီးႁႅင်းၵေႃႈလႆႈ ၶဝ်လႆႈပၼ်ဢေႃႈၼႃႇ။ မိူၼ်ၸိူင်ႉၼင်ႇ မၼ်းမီးဢၼ်တေသုမ်းၶဝ်လူး မိူၼ်ၸိူင်ႉၼင်ႇ PDF ၶဝ်ဝႃႈၼႆၶႃႈၼႃႇ။ ပေႃးဝႃႈၶဝ်ပၼ်ၸႄႈမိူင်းၵႂႃႇၼႆ ၶဝ်ၵေႃႈတေလႆႈတၢင်းၸွႆႈထႅမ် တႃႇၸၢဝ်းၶိူဝ်းၸုမ်းယိပ်းၵွင်ႈၵၢင်ႇၸိူဝ်းၼႆႉၼႃႇ ၸၢဝ်းၶိူဝ်းၸုမ်းယိပ်းၵွင်ႈၵၢင်ႇ တီႈၶဝ်လႆႈၸႄႈမိူင်း ႁင်းၽႂ်ႁင်းမၼ်းၸိူဝ်းၼႆႉ ၵေႃႈတေၸၢင်ႈႁူမ်ႈၵၼ်တင်းၶႂ်ႈၵေႃႈ တိုၵ်းသိုၵ်းမၢၼ်ႈၼႃႇ။ ပဝ်ႉမၢႆၶွင်ၶဝ်တႄႉၵေႃႈ ၶဝ်ဝၢင်းၽႅၼ်ဢၼ်ၼႆႉၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼႆၼႃႇ ဝႃႈႁဝ်းၶႃႈမႃးတူၺ်းထႅင်ႈယဝ်ႉၼႆႉၼႃႇ လွၵ်းလၢႆးဢၼ်ၸၢဝ်းၶိူဝ်းၶဝ်ႁဵတ်းၼႆႉ မၼ်းၸႂ်ႈသဵၼ်ႈတၢင်းတႃႇတေပေႉသိုၵ်းမၢၼ်ႈၼႃႇ။ ႁဵတ်းသင်လႄႈၶဝ်ဝႃႈၼၼ်လႃႇၼႆ ပေႃးတႆးႁဝ်းၵႂႃႇၸွႆႈဢႃႈ တႆးႁဝ်းၵေႃႈဝူၼ်ႉဢဝ်ဝႃႈ ၶဝ်ၼႆႉ မၼ်းၸႂ်ႈမီးပဝ်ႉမၢႆယိူင်းဢၢၼ်းမၢင်ႇသိုၵ်းမၢၼ်ႈတႄႉတႄႉလူင်ၼႆႉ။ ၶဝ်ယိူင်းဢၢၼ်းၸႅၵ်ႇဢဝ်မိူင်းတႆးၼႆႉ ၵႂႃႇတင်ႈပဵၼ်ၸႄႈမိူင်း ဢဝ်ပဵၼ်ၸႄႈမိူင်းဝႆႉ ၵမ်းလိုၼ်းမႃးယူႇႁူမ်ႈၸွမ်းမၢၼ်ႈၼႆလူင်ၼႆႉ။ မၼ်းမီးၼႅဝ်းတၢင်းပၢႆးဝူၼ်ႉၸိူင်ႉၼႆ ဢၼ်တႆးႁဝ်းၵေႃႈ ယွၼ်ႉပိူဝ်ႈၸိူင်ႉၼႆ တႆးႁဝ်းၵေႃႈ ဢမ်ႇၸၢင်ႈပၼ်ႁႅင်းၶဝ်။ ၵူၺ်းၵႃႈ ဢမ်ႇပၼ်ႁႅင်းၶဝ်ၼၼ်ႉ မၢႆထိုင်သိုၵ်းၶဝ်ၵူၺ်းၼႃႇ၊ ဢမ်ႇၸၢင်ႈၵႂႃႇၸွႆႈၶဝ်ၼၼ်ႉ မၢႆထိုင်သိုၵ်းၶဝ်။ ၵမ်းၼႆႉ ၵူၼ်းမိူင်းၶဝ်ၼၼ်ႉ ပေႃးဝႃႈၶဝ်တိုၵ်းလႆႈသိမ်းလႆႈဝဵင်းလႂ်ၼႆ ၶဝ်တိုၼ်းဢဝ်ၵူႈၸၢဝ်းၶိူဝ်းၼၼ်ႉ ၶိုၼ်ႈမႃးႁဵတ်းသိုၵ်းဢႃႈ။ တွင်းဝႃႈ ၼႂ်းၼႃႈတီႈတႆးၵေႃႈ တႆးၵဵပ်းဢဝ်ၵူႈၸၢဝ်းၶိူဝ်း၊ ၼႂ်းၼႃႈတီႈပဢူဝ်းၵေႃႈ ပဢူဝ်းၵေႃႈ တေၵဵပ်းဢဝ်ၵူႈၸၢဝ်းၶိူဝ်းၼႃႇ၊ ၼႃႈတီႈဝႃႉ ဝႃႉၵေႃႈ တေၵဵပ်းဢဝ်ၵူႈၸၢဝ်းၶိူဝ်း၊ ၼႃႈတီႈၵူဝ်းၵၢင်ႉ ၵူဝ်းၵၢင်ႉၵေႃႈ တေဢဝ်သိုၵ်း ဢဝ်ၵူၼ်းၵူႈၸၢဝ်းၶိူဝ်း ၶိုၼ်ႈမႃးႁဵတ်းသိုၵ်းဢႃႈ။ မိူၼ်ၸိူင်ႉႁဝ်းၶႃႈၸိူဝ်းၼႆႉ တိုၵ်ႉၼပ်ႉၸရၢင်းလႆႈ ၵူၼ်းမိူင်းႁဝ်း ယွၼ်ႉပိူဝ်ႈၼႆ ႁဝ်းတိုၵ်ႉမီး ဢိင်ထွၼ်သူႉ မီးမၢတ်ႈပုင်ႇတိၼ်ႇၼေႃႈ မီးဝႂ်ၵပ်းတူဝ် ၵိုၵ်းမိူဝ်းႁူမ်ႈတုမ်တူႉႁဝ်းၼၼ်ႉ ႁဝ်းတိုၵ်ႉမီးဝႆႉၼႃႇ။ တီႈၼႆႈၼႆႉ ပိူၼ်ႈတိုၵ်ႉၼပ်ႉပႃးႁဝ်းဢႃႇၼႃႇ။ ၵမ်းၼႆႉ မိူၼ်ၸိူင်ႉလုၵ်ႈလၢၼ်ႁဝ်းၶႃႈၸိူဝ်းၼႆႉ ပိူၼ်ႈၼပ်ႉပႃး ၵႂႃႇဝႃႈ ၵႂႃႇၵိူတ်ႇၼႂ်း မိူၼ်ၸိူင်ႉမႃးၵိူတ်ႇၼႂ်းမိူင်းထႆး ၼႂ်းမိူင်းမၢၼ်ႈၼၼ်ႉ ဢမ်ႇၸၢင်ႈၼပ်ႉပႃးၼႃႇ။ ဝႃႈပဵၼ်ၵူၼ်းမိူင်းမၢၼ်ႈၼၼ်ႉ ဢမ်ႇၸၢင်ႈၼပ်ႉပႃး ထႆးၶဝ်လႆႈၼပ်ႉလႆႈၵူၼ်းၶဝ်ဢႃႇ။ ထႆးၶဝ်ၼႆႉလႄႈ ၼမ်ၶိုၼ်ႈၵူႈပီဢႃႇ ၵူၼ်းၶွင်ၶဝ်ၼႃႇ။ ၵူၼ်းၵႃႈ ၵူၺ်းၵႃႈ ၵူၼ်းမိူင်းႁူမ်ႈတုမ်တူႉသမ်ႉ ဢေႇလူင်းၵူႈပီဢႃႇၼႃႇ။ ယွၼ်ႉပိူဝ်ႈၼႆ မၼ်းၵႂႃႇတိုၵ်းၵၼ်တၢႆတႄႉ မၼ်းၵႂႃႇတိုၵ်းၵၼ်တၢႆၼမ်ၼႃႇ။ မၼ်းဢမ်ႇၸႂ်ႈဝႃႈ ႁဝ်းၵႂႃႇတိုၵ်းမိူင်းပိူၼ်ႈၼႃႇ၊ ဢမ်ႇမီးမိူင်းလႂ်မႃးတိုၵ်းႁဝ်းၼႃႇ။ ယဝ်ႉၵေႃႈ ႁဝ်းၵေႃႈဢမ်ႇလႆႈၵႂႃႇတိုၵ်းမိူင်းလႂ်။ ႁဝ်းၵူၼ်းၼႂ်းမိူင်းလဵဝ်ၵၼ်ၼႆႉ ဝဵင်းၼိုင်ႈလႄႈဝဵင်းၼိုင်ႈတိုၵ်းၵၼ်ၼႆႉ ၶိူဝ်းၼိုင်ႈလႄႈၶိူဝ်းၼိုင်ႈတိုၵ်းၵၼ်ၼႆႉၼႃႇ မၼ်းပဵၼ်ၸိူင်ႉၼၼ်ၵူၺ်း။ ပေႃးႁဝ်းဢမ်ႇပွင်ႇၸႂ်လႆႈ မိူင်းႁဝ်းလႆႈၵမ်ႈၼမ်လႆႈဝႃႈ မိူင်းတႆး ဢမ်ႇၵဵဝ်ႇၶွင်ႈမၢၼ်ႈ မိူင်းမၢၼ်ႈ ဢမ်ႇၵဵဝ်ႇၶွင်ႈတႆးၼႆ ၵေႃႈ ပိူၼ်ႈမႃးႁဝ်းလႆႈဝႃႈၸိူင်ႉၼၼ်။ ၵူၺ်းၵႃႈ ၼႂ်းပိူင်ပဵၼ်တႄႉမႃးၼႆႉၼႆႉ ၼႂ်းလုမ်ႈၾႃႉၼႆႉ မၼ်းမီးမိူင်းလႂ် မီးၸၢဝ်းၶိူဝ်းလႂ်ၶိူဝ်းၼိုင်ႈ ယူႇႁင်းၵူၺ်းမၼ်းၼႃႇ။ မိူၼ်ၸိူင်ႉၼင်ႇ ဢိၼ်ႇတူဝ်ႇၼီးသျႃးၶဝ် ဢိၼ်ႇတူဝ်ႇၼီးသျႃးၶဝ်တေမီး 300 လၢၼ်ႉၵူၼ်းၶွင်ၶဝ် ၶဝ်ၵေႃႈၸၢဝ်းၶိူဝ်းၶဝ်ၼႆႉၵေႃႈၼမ်ၼႃႇ ၵူၺ်းၵႃႈၶဝ်ၼပ်ႉပဵၼ်ၵူၼ်းမိူင်းဢိၼ်ႇတူဝ်ႇၼီးသျႃးၵူၺ်းၼေႃႈ။ ၵမ်းၼႆႉ ၵူၼ်းမိူင်းၶႄႇ 1400 လၢၼ်ႉၼႆႉ ၵူၼ်းမိူင်းၶႄႇၼႆႉၼမ်ၼႃႇ ၵူၺ်းၵႃႈမီးလၢႆၸၢဝ်းၶိူဝ်းၵေႃႈယဝ်ႉ ၶဝ်ၼပ်ႉ ၵူၼ်းၶဝ်ၼၼ်ႉ 1400 လၢၼ်ႉၼၼ်ႉ ပဵၼ်ၵူၼ်းမိူင်းၶႄႇၼႃႇ ပဵၼ်ၵူၼ်းမိူင်းၶႄႇမူတ်းဢႃႈ။ ဢၼ်ၼၼ်ႉၶဝ် ဢၼ်ၶဝ်တိုၵ်ႉယိုဝ်းၵၼ်ၶိုၼ်းၼႃႇ ၵူၼ်းၶဝ်ၵေႃႈဢမ်ႇလႆႈတၢႆ ဢမ်ႇလႆႈပၢႆႈ။ ပေႃးၶဝ်ၶႂ်ႈပၢႆႈၵေႃႈ မၼ်းပၢႆႈၵႂႃႇၵေႃႈ ၸရၢင်းတိုၵ်ႉပဵၼ်ၵူၼ်းမိူင်းၶႄႇၼႃႇ။ တႃႇတေဝႃႈ ပိူၼ်ႈမႃးယိုဝ်းၶဝ်တၢႆၵေႃႈ ပိူၼ်ႈၸၢင်ႈမႃးယိုဝ်းၶဝ်တၢႆ လိူဝ်သေဝႃႈ ၶဝ်ပဵၼ်တၢင်းပဵၼ်တၢႆၵေႃႉလဵဝ်ၶဝ်ၵူၺ်းၼႃႇ။ မိူင်းၶႄႇၶဝ်ၼၼ်ႉ ၵူၼ်းၶဝ်ၼႆႉ ၼမ်ၶိုၼ်ႈ ၼမ်ၶိုၼ်ႈ တိူဝ်းၶိုၼ်ႈ တိူဝ်းၶိုၼ်ႈၼႆႉ။ ၵမ်းၼႆႉ မိူင်းႁဝ်းသမ်ႉ ၵူၼ်းႁဝ်းသမ်ႉ ဢေႇလူင်းတိၵ်းတိၵ်းၼႃႇ။ မိူၼ်ၸိူင်ႉၼင်ႇ မိူင်းၶႄႇၶဝ် ၵူၼ်းၶဝ် ၸိမ်ၶဝ်ႈမႃးၼႂ်းမိူင်းႁဝ်းတိၵ်းတိၵ်းၼႃႇ။ ၵူၼ်းႁဝ်းသမ်ႉ ယူႇယၢပ်ႇၵိၼ်ယၢပ်ႇ ပႆပၢႆႈဢွၵ်ႇမိူင်းၵႂႃႇတိၵ်းတိၵ်း။ ဢၼ်ယူႇဝႆႉၼႂ်းမိူင်းၵေႃႈ ၸုမ်းယိပ်းၵွင်ႈၵၢင်ႇၵေႃႈ ယွၼ်းၵႂႃႇၵဵပ်းၵႂႃႇတိၵ်းတိၵ်းၼႃႇ။ ၵမ်းဝႃႈ သိုၵ်းမၢၼ်ႈတေၵဵပ်းဝႃႈ ၵမ်းဝႃႈ သိုၵ်းတႆးတေၵဵပ်းဝႃႈ။ သိုၵ်းတႆးၵေႃႈ မီးပဵၼ်သၢမ်ၸုမ်းဢေႃႈၶႃႈၼႃႇ ဢၼ်တေၵဵပ်းၼႆႉၼႃႇ။ သိုၵ်းတႆးၵေႃႈၼႆႉ ၶူဝ်းလၢႆးၵေႃႈၵဵပ်းမႃး ၵဵပ်းမႃးဝႆႉႁူဝ်မိုၼ်ႇမၼ်းၵႂႃႇ၊ ၶူဝ်းၶဵဝ်ၵဵပ်းမႃးဝႆႉႁူဝ်မိုၼ်ႇမၼ်းမူတ်းလႄႈၼႆႉၼႃႇ၊ ၵဵပ်းမႃးၼမ်ဢႃႈ။ ဝႃႉၵေႃႈ ၵဵပ်းမႃးဝႆႉႁူဝ်မိုၼ်ႇမၼ်းၼႃႇ ၼႃႇ၊ ပလွင်တဢၢင်းၵေႃႈ ၵဵပ်းမႃး၊ လႃးႁူႇၵေႃႈ ၵဵပ်းၼႃႇ၊ ၵူၼ်းၼႂ်းမိူင်းတႆးလၢႆလၢႆၼႆႉၼႃႇ။ ၵမ်းၼႆႉ လီသေႃးၵေႃႈ မီးမႃးတပ်ႉသိုၵ်းထႅင်ႈ၊ ၵမ်းၼႆႉ လီသေႃးၼႆႉ မီးတပ်ႉသိုၵ်းပျီႇတူႉၸိတ်ႉၼႃႇ၊ ပျီႇတူႉၸိတ်ႉလီသေႃးၶဝ်ၵေႃႈ မီးတပ်ႉသိုၵ်းၶဝ်မူတ်းလႄႈၼႃႇ။ မိူၼ်တင်းၼႆႉ လီသေႃးၼႆႉ ၶဝ်မီးတပ်ႉသိုၵ်းၼႃႇ။ မိူဝ်ႈလဵဝ်ၼႆႉ မိူင်းလႃးၼေႃႈ၊ မိူင်းလႃးၵေႃႈ ၵဵပ်းၵူႈၸၢဝ်းၶိူဝ်းဢေႃႈၼႃႇ။ ၵမ်းၼႆႉ ၸုမ်းယိပ်းၵွင်ႈၵၢင်ႇၼႆႉ မၼ်းယူႇၼႂ်းမိူင်းတႆးၼႆႉ မၼ်းၼမ်ႁႅင်းၼႃႇ။ ၵမ်းၼႆႉ ၶၢင်ၼႆႉ ပဵၼ်ၵူၼ်းတၢင်ႇမိူင်းၼေႃႈ၊ ပဵၼ်ၵူၼ်းမိူင်းၶၢင်ၶဝ်ၼႆလႄႈၼေႃႈ၊ ၶဝ်ၵေႃႈ လုၵ်ႉမိူင်းၶၢင် သမ်ႉမႃးၵဵပ်းသိုၵ်းၼႂ်းမိူင်းႁဝ်းၵေႃႈ ၶဝ်ၵေႃႈႁဵတ်းၶဝ်ၼႆႉၼႃႇ။ ၵမ်းၼႆႉ PDF ၶိုၼ်ႈမႃးထႅင်ႈၼႆ PDF ၵေႃႈ တေမႃးၵဵပ်းထႅင်ႈၼႆ။ ဝႃႈၵူၼ်းဢၼ်တေၵဵပ်းဢဝ်ၵူၼ်းၸၢႆးႁဝ်းၵႂႃႇႁဵတ်းသိုၵ်းၼႆႉ ၵူႈၶိူဝ်းၶိူဝ်းၼေႃႈ၊ ဢၼ်မီးၸုမ်းယိပ်းၵွင်ႈၵၢင်ႇၼႆႉ တေၵဵပ်းဢဝ်ၵူၼ်းမိူင်းႁဝ်းၵႂႃႇၼႃႇ။ ၵမ်းၼႆႉ ၵႂႃႇၼႆႉ သမ်ႉႁဵတ်းတႃႇၵဝ်ႈတႃႇမႂ်း တႃႇၵဝ်ႈတႃႇမႂ်းၼႆႉ တိုဝ်ႉတၢင်းတႃႇတေပေႉလႆႈသိုၵ်းမၢၼ်ႈၼၼ်ႉ ပႆႇႁၼ်ၼႃႇ ပႆႇႁၼ်သဵၼ်ႈတၢင်းမၼ်း။ မိၼ်းဢွင်ႇလႅင်ႇ တိုၵ်ႉယႃႉယုမ်ႉလႆႈ ၶူဝ်လႆႈယူႇၼႃႇ။ ၵူၼ်းတႆးလူတ်းလူင်းဢေႃႈ ပီၶဝ်မီးယူႇ 65 လၢၼ်ႉပၢႆၵူၺ်းယဝ်ႉၶႃႈ။ ၵူၼ်းတႆးၼႆႉ မၼ်းမီးၶႃႈလူး 65 လၢၼ်ႉၼႃႇ မၼ်းမီးယဝ်ႉ။ ဢၼ် 65 လၢၼ်ႉၼႆႉ ပိူၼ်ႈမၢႆထိုင်ဝႃႈ ၵူၼ်းမိူင်းႁူမ်ႈတုမ်တူႉတင်းသဵင်ႈဢႃႈ ပႃးၵူႈၸၢဝ်းၶိူဝ်းၼၼ်ႉၶႃႈၼေႃႈ။ 65 လၢၼ်ႉၼႃႇ မိူဝ်ႈတၢင်း မိူဝ်ႈၶဝ်လိူၵ်ႈတင်ႈ မိူဝ်ႈပၢၼ်ဢွင်ႇသၢၼ်းသူႉၵျီႇ ၶဝ်မႃးပိုၼ်ၽၢဝ်ႇဢႃႈၼေႃႈ။ မိူဝ်ႈပၢၼ်ၼၼ်ႉ မိူဝ်ႈၶဝ်လိူၵ်ႈတင်ႈ ဢၼ်ၶဝ် 65 လၢၼ်ႉၼႆႉ ၶဝ်ၼပ်ႉၵူၼ်းဢၼ်မီးဝႂ်ၵပ်းတူဝ်ၵူၺ်းၼႃႇ၊ ဢၼ်မီးဝႂ်ၵပ်းတူဝ် ၵႂႃႇမီးဝႂ်ၶဵဝ်ၶွပ်ႇလႅင်ဝႃႈ ၵႂႃႇမီးဝႂ် 10 ပီဝႃႈ ဢၼ်မႃးယူႇမိူင်းၼႆႉ ၶဝ်ဢမ်ႇၸၢင်ႈၼပ်ႉပႃးၼႃႇ။ မၢင်ၵေႃႉယူႇမိူင်းႁဝ်းၼႆႉၵေႃႈ မႃးဝွင်ႈတိၼ်ၵေႃႈဢမ်ႇႁဵတ်း ဢၼ်ၼၼ်ႉၸိူင်ႉၼႆၵေႃႈ ၶဝ်ဢမ်ႇၼပ်ႉပႃး။ ဢၼ်ၶဝ်ၼပ်ႉလႆႈၼႆႉ ၶဝ်ၼပ်ႉၵူၼ်းၵေႃႉဢၼ်မီးဝႂ်ၵပ်းတူဝ်ၵူၺ်းၼႃႇ မီးမႃးပွင်ႇတိၼ်ၼၼ်ႉၼႃႇ မီးဢိင်ထွင်ႇသူႉၼၼ်ႉၼႃႇၼေႃႈ။ ၶဝ်ၼပ်ႉပႃးၸိူင်ႉၼၼ်ၵူၺ်း။ မိူၼ်ၸိူင်ႉၼင်ႇထႆးၶဝ် ၶဝ်မီး 75 လၢၼ်ႉၵေႃႉ ထႆးၶဝ်ၼႃႇ 75 လၢၼ်ႉၼႆႉ ၶဝ်ၼပ်ႉ ၵူၼ်းထႆးတီႈမီးဝႂ်ထႆးတင်းသဵင်ႈဢႃႈၼႃႇ ယူႇၼွၵ်ႈမိူင်းၼႂ်းမိူင်းသေဢမ်ႇဝႃႈ ၶဝ်ၼပ်ႉမူတ်းၼႃႇ။ ထႆးၶဝ်ၼႆႉ တေမီး 75 လၢၼ်ႉၵေႃႉၼႃႇ မၼ်းတေၼမ်လိူဝ်မိူင်းႁူမ်ႈတုမ်တူႉၶဝ်ၼႃႇ။ မိူဝ်ႈလဵဝ်ၼႆႉ မိူင်းႁူမ်ႈတုမ်တူႉၼႆႉ ဢၼ်ယူႇၼႂ်းမိူင်းႁဝ်းၼႆႉ မၼ်းလိူဝ်ပူၼ်ႉၼႂ်း 40 လၢၼ်ႉၼႆႉၶႃႈယဝ်ႉၼႃႇ။ တီႈလိူဝ်ၼႆႉ မၼ်းပၢႆႈၵႂႃႇပႅတ်ႈယဝ်ႉၼႃႇ ပၢႆႈၵႂႃႇၼမ်ၼႃႇၼႃႇ။ ၵႂႃႇသိင်ႇၵႃႇ ဢၼ်ပိူၼ်ႈမီးငိုၼ်းၼႃႇ သိင်ႇၵႃႇပူဝ်ႇ မႃႇလေးသျႃး ၵႂႃႇမိူင်းၶႄႇ မႃးမိူင်းထႆးၼေႃႈ။ ဢၼ်တူဝ်ၼၼ်ႉ ၵႂႃႇယူႇမိူင်းလၢဝ်းၵေႃႈ ယင်းမီးၼမ်ထႅင်ႈဢႃႈၼႃႇ။ ဢၼ်ၵႂႃႇယူႇမိူင်းလၢဝ်းၵေႃႈၼမ်ဢႃႈ ၵူၼ်းမိူင်းႁူမ်ႈတုမ်တူႉၶဝ်ၼႆႉၼႃႇ ၵႂႃႇယူႇမိူင်းဢိၼ်ႇတိယၵေႃႈမီး။ မိူင်းဢၼ်တီႈဢၼ်ႁဝ်းဢမ်ႇၵႂႃႇယူႇၼႆႉ မၼ်းသူမီးၵေႃႈၼေႃႈ။ ၵမ်းမၢင်ၵေႃႉၼႆႉ ၵႂႃႇယူႇထိုင်ယူးရူပ်ႉပုၼ်ႉၶႃႈလူး၊ မၢင်ၵေႃႉၵႂႃႇယူႇၵျပၢၼ်ႇၼႃႇ၊ မၢင်ၵေႃႉယူႇဢမေႇရိၵႃႇၼၼ်ႉၶႃႈၼႃႇ။ မၼ်းၵႂႃႇလႆႈၵႂႃႇၵူႈ ၵႂႃႇထူဝ်ႈလူၵ်ႈဢႃႈ၊ ၵူၼ်းမိူင်းႁူမ်ႈတုမ်တူႉၼႆႉ ၵႂႃႇၵူႈမိူင်းဢႃႈၼႃႇ။ ၵူၺ်းၵႃႈဝႃႈ မၢင်ၵေႃႉမၼ်းၵႂႃႇၵေႃႈ ၵႂႃႇလႆႈဝႆႈမိူင်းပိူၼ်ႈပႅတ်ႈယဝ်ႉ ၼၼ်ႉၶႃႈၼႃႇၼေႃႈ။ တႄႇဝႃႈ ဢၼ်ၼၼ်ႉ ႁဵတ်းႁႂ်ႈၵူၼ်းႁဝ်းၶႃႈၼႆႉ ဢေႇလူင်း ဢေႇလူင်းၼႆႉ တႄႇဝႃႈ ၶႄႇႁဝ်းၵူၼ်းၶဝ်ၼမ်မႃးၼႆႉ ၶဝ်ၵေႃႈမႃးႁိမ်ဢဝ်တီႈလိၼ်ႁဝ်းၶႃႈ၊ တီႈလိၼ်ၵူၼ်းမိူင်းႁူမ်ႈတုမ်တူႉႁဝ်း။ ၵမ်းၼႆႉ ဢၼ်သိုၵ်းမၢၼ်ႈၵေႃႈ မၼ်းၸႂ်ႉႁၢင်ႈႁႅၼ်းသင် တႃႇတေၵႅတ်ႇၶႄတီႈၼႆႈ၊ မၼ်းသမ်ႉႁၢင်ႈႁႅၼ်းၶိူင်ႈၵွင်ႈၵၢင်ႇ မၢင်မိူဝ်ႈၸိုၼ်းယၢႆႉမႃးတိုၵ်းသႂ်ႇၵူၼ်းၼႂ်းမိူင်းၸဝ်ႈၵဝ်ႇတႄႉတႄႉၼႃႇ။ ပိူၼ်ႈၸၢဝ်းၶိူဝ်းလႆႈလုၵ်ႉၽိုၼ်ႉႁဝ်း မၢင်ဝႆႉတႄႉတႄႉ မၢင်ဝႆႉတႄႉတႄႉၼႃႇ။ ဝႃႈႁဝ်းၶႃႈၵၼ်တၢႆလႆႈလႄႈၼႆႉ ၵူၼ်းမိူင်းႁူမ်ႈတုမ်တူဝ်ၼႆႉ ၶႃႈၵၼ်တၢႆလႆႈလႄႈ ဢၼ်ပၢႆႈၵေႃႈ ဢမ်ႇၶႂ်ႈသင် ဢမ်ႇၶႂ်ႈတေႃႇသူႈၵေႃႈ ပၢႆႈလႆႈလႄႈၼႃႇ။ ၵူၼ်းပၢႆႈၵေႃႈ 10 ပီ 20 ပီဢႃႉၼႃႇ။ မိူၼ်ၸိူင်ႉႁဝ်းၶႃႈၸိူဝ်းၼႆႉ မႃး 10 ပီပၢႆၶႃႈၼႃႇ ပႆႇၸၢင်ႈမိူဝ်းၶိုၼ်းၼႃႇ။ ယွၼ်ႉပိူဝ်ႈၸိူင်ႉၼႆ ၼင်ႇဝႃႈ ၵၢၼ်မိူင်း ဢၼ်မိူင်းႁဝ်းၶႃႈထူပ်းယူႇၼႆႉၼႆႉ မၼ်းပဵၼ်ဢၼ် ၵၢၼ်မိူင်းဢၼ်ၶႃႈလၢင်ႉၽဝ်ႇၽၼ်းၸိူဝ်ႉၶိူဝ်း ၵူၼ်းမိူင်းႁဝ်းၶႃႈၶိုၼ်းၼႃႇ ၼႃႇ ၵၢၼ်မိူင်းဢၼ်တီႈပဵၼ်ယူႇၼႆႉ။ ႁဝ်းၶႃႈမႃးတူၺ်းလႆႈ ႁဝ်းယုၵ်ႉတူဝ်ယၢင်ႇထႅင်ႈ မိူၼ်ၸိူင်ႉၼင်ႇ TNLA ၶဝ်ၵဵပ်းသိုၵ်းၼႆႉ ၶဝ်ဢမ်ႇၸႂ်ႈလႆႈၵႂႃႇတိုၵ်းၵူၼ်းၼွၵ်ႈမိူင်းၶႃႈလူး၊ ဢမ်ႇၸႂ်ႈလႆႈၵႂႃႇတိုၵ်းၶႄႇ ဢမ်ႇလႆႈၵႂႃႇတိုၵ်းၵလႃး၊ ဢမ်ႇမီးၽႂ်မႃးတိုၵ်းၶဝ်။ မၼ်းပဵၼ်မၢၼ်ႈၼႃႇ ႁၢင်ႈႁႅၼ်းသိုၵ်းဝႆႉ ပႃးတႃႇတိုၵ်းမၢၼ်ႈၼႃႇ တႃႇတိုၵ်းၸၢဝ်းၶိူဝ်းမၢၼ်ႈ တႃႇတိုၵ်းတပ်ႉသိုၵ်းမၢၼ်ႈ။ ၵမ်းၼႆႉ လိူဝ်သေတိုၵ်းသိုၵ်းမၢၼ်ႈၵႂႃႇၼႆႉ ဝၼ်းၼိုင်ႈမႃး ၸၢင်ႈလႆႈတိုၵ်းၵၼ်တင်းသိုၵ်းၶၢင်၊ ဝၼ်းၼိုင်ႈမႃး ၸၢင်ႈလႆႈတိုၵ်းသိုၵ်းၵူဝ်းၵၢင်ႉ၊ ဝၼ်းၼိုင်ႈမႃး ၸၢင်ႈလႆႈတိုၵ်းၵၼ်တင်းသိုၵ်း SSPP ၼေႃႈ၊ မိူဝ်ႈတၢင်းၵေႃႈ တိုၵ်းၵၼ်တင်း RCSS။ ၸိူဝ်းၼႆႉ မၼ်းၵိူတ်ႇၶိုၼ်ႈၼႂ်းတီႈဢႃႈၼႃႇ။ ဝႃႈၵူၼ်းမိူင်းႁဝ်းၶႃႈၼႆႉ မၼ်းယွမ်းၵႂႃႇ ယွမ်းၵႂႃႇ ယွမ်းၵႂႃႇ ဢေႇၵႂႃႇ ဢေႇၵႂႃႇ တိၵ်းတိၵ်းၼႆႉ။ ဢၼ်ၼႆႉ မၼ်းပဵၼ်ပၼ်ႁႃၼႃႇ။ ၵူၼ်းလုၵ်ႈၶူင်းၵၢင်ႁဝ်းၶႃႈၼႆႉ မၼ်းၵူၼ်းႁဝ်းဢေႇလူင်းတိၵ်းတိၵ်းၼႃႇ။ ဝႃႈမိူၼ်ၸိူင်ႉၶႃႈဝႃႈၼၼ်ႉၼႃႇ ၵူၼ်းၸၢႆးၼႆႉ ဢႃႇယုသမ်ႉပွတ်းတိၵ်းတိၵ်း ၵူၼ်းၸၢႆးၼႆႉၼႃႇ။ ဢႃႇယုပွတ်း သမ်ႉၵႃႈသမ်ႉ ဢၼ်ၵိူတ်ႇ ၵၢၼ်ၵိူတ်ႇမႃးပဵၼ်ၵူၼ်းၸၢႆးၵေႃႈ ဢေႇလူင်းၵူႈဝၼ်း ၵူႈဝၼ်း တူၺ်းၶႃႈ။ ႁဝ်းႁူႉၸၵ်းၵၼ်ဝႃႈ တႆးၵေႃႉၵၼ်ဝႃႈၼႆ ၵိူတ်ႇမႃး ၵိူတ်ႇလုၵ်ႈမႃးၵေႃႉလႂ်ၵေႃႈ ထၢမ်တူၺ်း လုၵ်ႈယိင်းဢႃႉၼႃႇ ၵေႃႉလႂ်ၵေႃႈ လုၵ်ႈယိင်းဢႃႉ။ ႁိုင်ၼၢၼ်းၼၢၼ်းၵေႃႈ မီးၵူၼ်းၸၢႆးၵေႃႉ ဢၼ်ၵေႃႈမီးၵူၼ်းၸၢႆးၼႆႉၼေႃႈ။ မၢင်ႁိုင်ၼၢၼ်းၼၢၼ်းၵေႃႈ မီးၵူၼ်းၸၢႆးမႃး ၵိူတ်ႇမႃးၼိုင်ႈၵေႃႉၼႃႇ။ ၵမ်းၼႆႉ ၵူၼ်းၸၢႆးၵိူတ်ႇမႃးၼိုင်ႈၵေႃႉၵေႃႈ ပဵၼ်ဝႆးရုၼ်ႈဝႆးလႃႈၼႆႉ ၵေႃႈၽိတ်းၵၼ်တၢႆ တႅင်းၵၼ်တၢႆ ပုၼ်ႉမၼ်းၵေႃႈ ပုၼ်ႉတူၵ်းၶွၵ်ႈၼႆၼႆႉ ယဝ်ႉယဝ်ႉၼႃႇ ၸၢတ်ႈပၢၼ်ႁဝ်းၼႃႇ မၼ်းဢဝ်ၶိူဝ်းႁဝ်းၼႆႉ ပွတ်းလူင်းၵႂႃႇတိၵ်းတိၵ်းၼႃႇ ဢဝ်ၶိူဝ်းႁဝ်းၼႆႉ ဢေႇလူင်းၵႂႃႇတိၵ်းတိၵ်း။ ဢၼ်ၼႆႉၵေႃႈ ထုၵ်ႇလီလႆႈႁူႉဝႃႈ ၵူၼ်းမိူင်းႁဝ်း မၼ်းတေဢူၼ်ႈဢွၼ်ႇၵႂႃႇတိၵ်းတိၵ်းၼႃႇ။ မိူၼ်ၸိူင်ႉဢၼ်ၶဝ် ဢၼ်ၵူၼ်းထဝ်ႈၼႆႉၼႃႇ ၵူႈၸုမ်းၸုမ်းဢႃႉၼႃႇ ၵူႈၸၢဝ်းၶိူဝ်း ဢၼ်ၵူၼ်းထဝ်ႈၼႆႉ မႃးယိပ်းပႅတ်ႈၵူၼ်းၼုမ်ႇဢႃႉ။ ၵူၼ်းၼုမ်ႇၼႆႉ တေႁဵတ်းသင်လႆႈ တေဢမ်ႇၸၢင်ႈၵမ်းၼႆႉ ယွၼ်ႉဝႃႈ ၵူၼ်းထဝ်ႈၼႆႉ မၼ်းမႃးယိပ်းပႅတ်ႈၵူၼ်းၼုမ်ႇယဝ်ႉၵေႃႈ ဢမ်ႇယွမ်းၽွမ်ႉၵၼ်ၼႃႇ ဢမ်ႇယွမ်းၽွမ်ႉၵၼ် ႁႃလွၵ်းလၢႆးၵႄႈၶႆ ႁႃလွၵ်းလၢႆးႁူမ်ႇလူမ်ႈမၼ်း ၵူၼ်းၼုမ်ႇႁဝ်း။ မိူၼ်ၸိူင်ႉဝႃႈ ပီၼႆႉ ႁဝ်းတေၼႃႈႁေႃတေႃႇႁိူၼ်းၵၼ်ၼႆ ယူႇၼႂ်းမိူင်းတႆးၼႆ ဝၢင်းၽႅၼ်ဢဝ် ဢၼႃႇၵၢတ်ႈၼႃႇ တေဝႆႉလုၵ်ႈဝႆႉလၢၼ်ၼႃႇ ဝၢင်းၽႅၼ်ဢဝ်။ ၵိူတ်ႇဝႃႈ မီးလုၵ်ႈၸၢႆးသွင်ၵေႃႉ သွၼ်ႉၵၼ်ဢွၵ်ႇမႃးၼႆ သွၼ်ႉၵၼ်မႃးၼႆ မၼ်းၸင်ႇဝႃႈ မၢႆထိုင်ဝႃႈ ၵိူတ်ႇမႃးၽွမ်ႉၵၼ်ၵွၼ်ႇၼႃႇ။ ယၢၼ်ၵၼ် 3 ၶူပ်ႇၼႆ ယၢၼ်ၵၼ် 2 ၶူပ်ႇၼႆ ၵိူတ်ႇဢွၵ်ႇမႃးဢဝ်ဝႆႉ ဝႃႈ 7-8 ၶူပ်ႇဝႃႈ ဝႃႈယူႇဝၢၼ်ႈၼွၵ်ႈၼႆ ပိူၼ်ႈဝႃႈသႂ်ႇၸရၢင်းဢဝ်ၼႃႇ ၼႃႇ ဝႃႈ 7-8 ၶူပ်ႇၼႆ ပိူၼ်ႈဢဝ်ၵႂႃႇသွၼ်ၵၢၼ်သိုၵ်းဢႃႉ။ ပေႃးဝၢႆးသေ သင်လွင်းယဝ်ႉၵေႃႈ ဢဝ်လူဝ်ႇထႃႈၵေႃႈ ႁဵတ်းသိုၵ်းဢႃႉၼႃႇ သွၼ်ၵၢၼ်သိုၵ်း သၢႆႉၵႂႃႇသၢႆႉ သၢႆႉၵႂႃႇသၢႆႉ ၼႂ်းၵႃႈမိုဝ်းပိူၼ်ႈဢႃႉ။ ၵမ်းၼႆႉ ပိူၼ်ႈၵေႃႈလၢင်ႉဢွၵ်ႇ ဢေႃႈ တေလႆႈ မိူၼ်ၸိူင်ႉပိူင်သိုၵ်းၼႆႉ မၼ်းတမ်းဝႆႉပိူင်တၢႆၶႃႈၼႃႇ။ မီးပုၼ်ႈၽွၼ်းႁဵတ်းၸွမ်းၶေႃႈၸီႉသင်ႇၵူၺ်းၼႃႇ။ ပေႃးဢမ်ႇၸႂ်ႈၶၢဝ်းယၢမ်းလၢတ်ႈ တေဢမ်ႇလႆႈလၢတ်ႈၼႃႇ၊ ဢမ်ႇၸႂ်ႈပုၼ်ႈၽွၼ်းႁဵတ်း တေဢမ်ႇလႆႈႁဵတ်းၼႃႇ။ သိုၵ်းၼႆႉ ၵႄႈတၢၼ်ႇႁိုဝ်ၵေႃႈယဝ်ႉ တေဢမ်ႇလႆႈလၢတ်ႈၼႃႇ၊ ႁူႉတၢၼ်ႇႁိုဝ်ၵေႃႈယဝ်ႉ တေဢမ်ႇလႆႈလၢတ်ႈ။ ယွၼ်ႉဝႃႈ မၼ်းၺႃးဢၼ်ပဵၼ်ၽူႈမီးၸၼ်ႉမၼ်းၼၼ်ႉ တဵၵ်းဝႆႉၼႃႇ။ ပေႃးဢမ်ႇၸႂ်ႈၼႃႈတီႈႁဵတ်း ပေႃးၼႃႈတီႈၵေႃႈ ယၢပ်ႇၵိၼ်ဢႃႉၼႃႇ။ ၵူၼ်းႁူႉၵေႃႈ ဢမ်ႇၸၢင်ႈႁဵတ်းၼႃႇ၊ ၵူၼ်းႁူႉၵေႃႈ ဢမ်ႇၸၢင်ႈလၢတ်ႈ။ ၵမ်းၼႆႉ ဢၼ်ယိပ်းႁဝ်းသမ်ႉႁူႉ ၵမ်းၼႆႉ ဢၼ်ယိပ်းႁဝ်းသမ်ႉႁူႉ ၶႅၼ်ၼႃႈလိၼ်ၵေႃႈ ဢၼ်ၼၼ်ႉ မိူဝ်ႈပႂ်ႉႁူၺ်ႈပိူၼ်ႈၼႃႇ ၼႆႉ မိူဝ်ႈပႂ်ႉလွႆၼႆႉ တမ်းဝၢင်းဝႆႉ ၶိုၵ်ႉၵူၼ်းၼၼ်ႉၼႆႉ ပေႃးလႆႈၵႂႃႇယူႇၼႂ်းၵမ်မိုဝ်းသိုၵ်းႁဝ်းၼၼ်ႉ တႃႇလႆႈၶိုၼ်းထွႆမႃးၶိုၼ်းၼၼ်ႉၼႃႇ မိူဝ်ႈၵႂႃႇပဵၼ်ၸိူၵ်ႈတွၵ်ႇ ၽိူဝ်ႇမႃးဢွၵ်ႇ ၽိူဝ်ႇဢွၵ်ႇမႃးလႆႈပဵၼ်ႁူဝ်လဵၵ်းၵေႃႈ မၼ်းၸင်ႇဢွၵ်ႇမႃးၼႃႇ။ တႄႇဝႃႈ ၵၢပ်ႈပၢၼ်ၼႆႉ သင်ၸိူဝ်ႉဝႃႈ ပေႃးဢၼ်ႁဵတ်းသိုၵ်းတႆးၼႆႉ သိုၵ်းတႆးၵေႃႈမီးၸုမ်းလဵဝ်ၼႃႇ၊ ပေႃးဢၼ်ႁဵတ်းသိုၵ်းပလွင်ၼႆႉ ပလွင်ႁဝ်းၵေႃႈ ဢမ်ႇၸႂ်ႈဝႃႈတႃႇႁဵတ်းတႃႇပလွင်ၵူၺ်းၼႃႇ၊ တႃႇတေၵႅတ်ႇၶႄမိူင်းႁဝ်းၼႆႉ ၵူႈၸၢဝ်းၶိူဝ်းၼႆႉ ပေႃးမီးယိူင်းဢၢၼ်းဢၼ်ၼၼ်ႉတႄႉ တႃႇတေဢမ်ႇပေႉသိုၵ်းမၢၼ်ႈတႄႉ ဢမ်ႇမီး မိူၼ်ၸိူင်ႉၶႃႈဝႃႈၼႃႇ။